ၶၢဝ်ႇ ဝၢႆးသေ TNLA ဢဝ်ႁႅင်းသိုၵ်းၶဝ်ႈမိပ်ႇဢီး SSPP သေ သွင်ၽၢႆႇပဵၼ်ပၢင်တိုၵ်းၵၼ်ယဝ်ႉ TNLA သူင်ႇလိၵ်ႈၸူး SSPP။ ဝၢႆးသေသိုၵ်းပလွင် TNLA ဢဝ်ႁႅင်းၸမ်မွၵ်ႈ 80 ပၢႆ ၶိုၼ်ႈလေႃႇတိုၵ်း SSPP/SSA တီႈတပ်ႉပၢင်သဝ်းပၢင်ၶိူဝ်းၸိူၵ်ႈ တႃႇသိမ်းလႆႈတပ်ႉပၢင်သဝ်းတပ်ႉသိုၵ်းၸိုင်ႈတႆး SSPP ၼႂ်းဢိူင်ႇႁူးသူၼ် ၵိင်ႇၽႄၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ ၽၢႆႇသိုၵ်း TNLA လၢတ်ႈဝႃႈ တေထိင်းသိမ်းဝႆႉ တေဢမ်ႇႁႂ်ႈပဵၼ်ပၢင်တိုၵ်းထႅင်ႈဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လူၺ်းယီႇဢူး ၽူႈၶၢၼ်ပၢၵ်ႇ TNLA လၢတ်ႈဝႃႈ ယၢမ်းလဵဝ် ၼင်ႇႁိုဝ်လွင်ႈၸိူင်ႉၼႆ တေဢမ်ႇပဵၼ်ထႅင်ႈလႄႈ ၼင်ႇႁိုဝ်ၽၢႆႇႁဝ်းၶႃႈ တေဢမ်ႇလႆႈယိုဝ်းၵၼ်ၼၼ်ႉ ႁဝ်းၶႃႈသူင်ႇလိၵ်ႈၸူး SSPP သေ တေထိင်းသိမ်းဝႆႉယူႇ။ ယၢမ်းလဵဝ်ၼႆႉတႄႉ ႁဝ်းၶႃႈသူင်ႇလိၵ်ႈၸူးဝႆႉၸိူင်ႉၼႆၵူၺ်း။ ငဝ်းလၢႆးဢၼ်သွင်ၽၢႆႇတေႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ ဢမ်ႇပႆႇမီးၶႃႈ။ မၼ်းၼၢင်းလၢတ်ႈၵႂႃႇၼင်ႇၼႆ။ ၽၢႆႇ TNLA သပ်းလႅင်းၼႄဝႃႈ ပၢင်တိုၵ်းၼႂ်းၵႄႈ TNLA တင်း SSPP တီႈႁူးသူၼ် ၸႄႈဝဵင်းၵျွၵ်ႉမႄး မိူဝ်ႈလိူၼ်ၸုၼ်ႇ ဝၼ်းထီႉ 15 ၼၼ်ႉ ပဵၼ်ယွၼ်ႉဝႃႈ ၽၢႆႇ TNLA ဢဝ်ဢဵၼ်ႁႅင်းၶဝ်ႈမိပ်ႇ SSPP ထွၼ်ၶၢႆႉဢွၵ်ႇပၼ် တီႈတပ်ႉပၢင်သဝ်းၼၼ်ႉလႄႈ ၸင်ႇလႆႈပဵၼ်ၵႂႃႇၸိူင်ႉၼႆၼႆယဝ်ႉ။ ဢၼ်သိုၵ်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆႉ ၽၢႆႇသိုၵ်း TNLA တၢႆဢမ်ႇယွမ်းႁႃႈၵေႃႉလႄႈ မီးလွင်ႈမၢတ်ႇၸဵပ်းထႅင်ႈလၢႆလၢႆၵေႃႉၼႆ လူၺ်းယီႇဢူး လၢတ်ႈၼႄၵႂႃႇၼင်ႇၼႆ။ တပ်ႉပၢင်သဝ်းပၢင်ၶိူဝ်းၸိူၵ်ႈလႄႈ ဢိူင်ႇႁူးသူၼ်ၼႆႉ မိူဝ်ႈဢွၼ်တၢင်းၼႆႉ ယၢမ်ႈပဵၼ်ၼႃႈတီႈဢၼ်တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ဢုပ်ႉပိူင်ႇၽွင်းငမ်းဝႆႉသေ မိူဝ်ႈပၢႆပီ 2021 ၼၼ်ႉ SSPP လႄႈ TNLA ၶဝ် ႁူမ်ႈၵၼ်သေ တိုၵ်းလိုပ်ႈ RCSS ႁၢဝ်ႈႁႅင်းလႄႈ ၽၢႆႇ RCSS လႆႈထွႆထွၼ်သိုၵ်းဢွၵ်ႇပၼ်တင်းမူတ်းသေ ၶိုၼ်းထွႆသိုၵ်းလူင်းမႃးယူႇပွတ်းၸၢၼ်းၼႆယဝ်ႉ။ လႅင်ႈၶၢဝ်ႇၼႃႈသိုၵ်း SSPP လၢတ်ႈၼႄဝႃႈ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ ပီ 2025 ယၢမ်းႁူဝ်ၶမ်ႈ 5 မူင်းပၢႆ တေႃႇထိုင် 7 မူင်းၵၢင်ၶမ်ႈၼၼ်ႉ တပ်ႉသိုၵ်းပလွင် TNLA ၶဝ် ဢဝ်ဢဵၼ်ႁႅင်းသိုၵ်းမွၵ်ႈ 80 ၵေႃႉ ၶိုၼ်ႈၵႂႃႇလေႃႇတိုၵ်းသိုၵ်းတႆး SSPP/SSA တီႈတပ်ႉပၢင်သဝ်းပၢင်ၶိူဝ်းၸိူၵ်ႈ သၢမ်ပွၵ်ႈဝႃႈၼႆ။ ၵဵဝ်ႇလွင်ႈဢၼ် TNLA သူင်ႇၽိုၼ်လိၵ်ႈၸူးတပ်ႉသိုၵ်း SSPP ၼၼ်ႉတႄႉ ယူႇတီႈတၢင်းသိုဝ်ႇၶၢဝ်ႇ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇတပ်ႉသိုၵ်း SSPP ဢမ်ႇလႆႈလႄႈ ဢမ်ႇပႆႇလႆႈႁူႉၸွမ်းသင်သေ ၽူႈတူင်ႉၼိုင်ၵၢၼ်သိုၵ်းၸဝ်ႈၼိုင်ႈတႄႉ လၢတ်ႈဝႃႈ သိုၵ်းတႆး SSPP ဢမ်ႇပႆႇမီးၶေႃႈတုမ်ႉတွပ်ႇသင်ၶိုၼ်းသေ ၽၢႆႇ SSPP ၵေႃႈ လႆႈထႅမ်ႁႅင်းၶဝ်ႈၸူးၼႂ်းပိုၼ်ႉတီႈ ဢၼ်ပဵၼ်ပၼ်ႁႃၵၼ်တင်း TNLA ၼၼ်ႉထႅင်ႈတင်းၼမ်မိူၼ်ၵၼ်ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၶွင်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။